ႁိူၼ်းၼႃႇ။ ႁႅင်းၼွင်ႉပႅပ်ႈ ႁိူဝ်ႉလူင်ႁူဝ်ႉလၢင်လႄႈ ဢႄႉပဵၼ်ႁၢင်ႈၼႃႇ။ မေႃႁူႉ ဢႄႉႁိူၼ်းၼႃႇ ၵူၼ်းႁၢင်ႈၵေႃႈ ဢမ်ႇဢွၵ်ႇ ၸႂ်ႁူႉတႄႉၼႃႇ ၶမ်ၸႂ်ၼႃႇ။ ငၢႆႈငၢႆႈၵူၺ်း ပိူၼ်ႈၵေႃႈၸၢမ်းၸႂ်တူၺ်းလႃႈ။ ႁမ်ႉတေႁိုဝ်ၸၢမ်းၸႂ်လႃႇ။ ၼႃႇ ႁဵတ်းၼႆ ပီႈလၢတ်ႈၼႄၼွင်ႉၼႃႇ။ ၼွင်ႉၵေႃႈ ႁဵတ်းၵႅင်ႈၵႂႃႇဝၢင်းဝႃႈ ၼွင်ႉၸပ်းတွင်ႉၼႆဢႃႈ။ ပေႃးဝႃႈၼွင်ႉၵႂႃႇဝၢင်းဝႃႈ ၼွင်ႉၸပ်းတွင်ႉၼႆ ပေႃးဝႃႈမၼ်းႁၵ်ႉၼွင်ႉတႄႉၼႆ မၼ်းတေယွမ်းႁပ်ႉပုၼ်ႈၽွၼ်းၵူႈၸိူဝ်ႉၵူႈလွင်ႈ။ ပေႃးဝႃႈမၼ်းႁၵ်ႉၼွင်ႉတႄႉၼႆၵေႃႈ မၼ်းတေၸႂ်ႉၼွင်ႉၵႂႃႇဢႃႈ ၼႆ။ မိူဝ်ႈလဵဝ်ၼႆႉ ႁဝ်းၸပ်းတွင်ႉဝႆႉယဝ်ႉဢႃႈ သူတေဝႃႈၸိူင်ႉႁိုဝ်။ ႁႃး ဢီႈသင်ၵေႃႈ ဢမ်ႇၸႂ်ႈလႆႈယူႇ သူၸပ်းတွင်ႉၼႆႁႃႉ။ ပေႃးၸိူင်ႉၼႆၵေႃႈ ၵႂႃႇဢဝ်ဢွၵ်ႇသေလႄႈ။ ဢူဝ်ႈ ၼမ်ႉၼႆႉ ဢူဝ်ႈ မီးလၢႆၼမ်ဢႃႈ မီးၵူၼ်းယဝ်ႉ။ ဢူဝ်ႈ မႃးဝဵတ်းပႃလႄႈ တေလႆႈၵိၼ်ၼႄႇ။ ပႃယွင်ႈၸၢင်ႈမီးၵႃႈ ပႃလမ် ပႃတွၵ်ႇ ပႃပွတ်း ပႃတႅၵ်ႇ။ မိူဝ်ႈဝဵတ်းၵေႃႈ မႃးဝဵတ်းပႃၶႅမ်ႉၼၼ်ႉလႄႈ ႁွမ်။ ႁႅင်းၼွင်ႉပႅပ်ႈ ႁိူဝ်ႉလူင်ႁူဝ်ႉလၢင်လႄႈ ဢႄႉပဵၼ်ႁၢင်ႈၼႃႇ။ မေႃႁူႉ ဢႄႉႁိူၼ်းၼႃႇ ၵူၼ်းႁၢင်ႈၵေႃႈ ဢမ်ႇဢွၵ်ႇၸိူင်ႉၼႆ။ ၵူၼ်းႁၢင်ႈဢမ်ႇဢွၵ်ႇလႃႈ။ မႃး ႁၼ်ၼင်ႈလၢတ်ႈတေႃႇၼႆလီလူး။ ႁႅင်းႁၼ်ၼွင်ႉမိူဝ်ႈလႂ်ၵေႃႈ ႁိူဝ်ႉၼိတ်းလီလႃႈ ဢေႈ။ ပႄႉပဵၼ်ႁိူဝ်ႉလၢတ်ႈၼႅတ်ႈလၢတ်ႈပီႈမႃးလူး။ ပေႃးပီႈၸွႆႈလႆႈၵေႃႈ ပီႈတေၸွႆႈလၢတ်ႈၼႄၵႃႈ၊ ပီႈတေပၼ်တၢင်းဢၵျၢမ်ႇဢၺၢၼ်ႇၵႃႈ။ ၵေႃႈ မုၼ်းပႆႇမီးၵေႃႉႁၵ်ႉၵေႃႈ ၶႂ်ႈမီးၵေႃႉႁၵ်ႉ။ ဢေႃႈ။ ယဝ်ႉၵေႃႈ ဝူၼ်ႉၼမ်ၼႃႇ။ တေႁိုဝ်မီးၵေႃႉႁၵ်ႉၼႆၼေႃႈ။ ၵမ်းၼႆႉ မီးၵေႃႉႁၵ်ႉမႃးၵေႃႈ ဢမ်ႇႁူႉၶဝ်ႁၵ်ႉၶဝ်တႄႉ ဢမ်ႇႁၵ်ႉၶဝ်တႄႉၼႃႇ။ ဢေႃႈ ဝူၼ်ႉယၢပ်ႇၼႃႇ။ ဢူဝ်ႈ ႁႅင်းၶိူဝ်းပေႃးဢုပ်ႇၵၼ်မႃးပဵၼ် 2 ပီပၢႆယဝ်ႉ ႁႅင်းတူၺ်းဝႃႈၼၼ်ၼေႃႈလႃႈ။ လၢတ်ႈၼႄပီႈမႃးတူၺ်းလူးဢႃႈ။ ဢမ်ႇႁူႉလႄႈ တူၺ်းၵူႈဝၼ်းၼႆႉၵေႃႈ မၢင်ပွၵ်ႈၵေႃႈ ႁၢင်ႈသႂ်ႇၸႂ်ယူႇ။ ၼႃႇ။ မၢင်ပွၵ်ႈၵေႃႈ ႁၢင်ႈမိူၼ်ႁၢင်ႈသႂ်ႇၸႂ် မိူၼ်ႁူႉဝႃႈ ၸွင်ႇၶဝ်တိုၵ်ႉႁၵ်ႉၶဝ်တႄႉႁႃႉ ၼႆၼၼ်ႉၼႃႇ။ ဢေႃႈ ႁဵတ်းၼၼ်ၼၼ်ႉၼေႃႈ။ ယဝ်ႉၼွင်ႉၶႂ်ႈႁိုဝ်လႃႇ မိူဝ်ႈၼႆႉ။ ၵေႃႈၶႂ်ႈႁူႉဝႃႈ ၸွင်ႇၶဝ်ႁၵ်ႉတႄႉၼၼ်ႉၼႃႇ။ ပိူၼ်ႈၼွင်ႉၶႂ်ႈႁိုဝ်လႃႇ ပေႃးၼၼ်။ ၼွင်ႉၵေႃႈ ၶႂ်ႈႁူႉဝႃႈ ၸွင်ႇမၼ်းႁၵ်ႉၼွင်ႉတႄႉတႄႉ ၸွင်ႇမၼ်းတိုၵ်ႉႁၵ်ႉၼွင်ႉယူႇ မိူဝ်ႈလဵဝ်ၼႆႉ တေလႆႈႁဵတ်းႁိုဝ်ၼႆႉ မိူဝ်ႈလဵဝ်ၼႆႉ ဝူၼ်ႉႁၢင်ႈဢွၵ်ႇယဝ်ႉၼႆႉ ၵေႃႈမႃး တိုင်ပၢင်ၵၼ်တင်းတီႈႁဝ်းတူၺ်းၼၼ်ႉၼႃႇ ဝႃႈတေႁိုဝ်ၼႆႉ ၵေႃႈၶႂ်ႈႁူႉတႄႉၼႃႇ ၶမ်ၸႂ်ၼႃႇ။ ငၢႆႈငၢႆႈၵူၺ်း ပိူၼ်ႈၵေႃႈၸၢမ်းၸႂ်တူၺ်းလႃႈ။ ႁမ်ႉတေႁိုဝ်ၸၢမ်းၸႂ်လႃႇ။ ၼႃႇ ႁဵတ်းၼႆ ပီႈလၢတ်ႈၼႄၼွင်ႉၼႃႇ။ ၼွင်ႉၵေႃႈ ႁဵတ်းၵႅင်ႈၵႂႃႇဝၢင်းဝႃႈ ၼွင်ႉၸပ်းတွင်ႉၼႆဢႃႈ။ ပေႃးဝႃႈၼွင်ႉၵႂႃႇဝၢင်းဝႃႈ ၼွင်ႉၸပ်းတွင်ႉၼႆ ပေႃးဝႃႈမၼ်းႁၵ်ႉၼွင်ႉတႄႉၼႆ မၼ်းတေယွမ်းႁပ်ႉပုၼ်ႈၽွၼ်းၵူႈၸိူဝ်ႉၵူႈလွင်ႈ။ ပေႃးဝႃႈမၼ်းႁၵ်ႉၼွင်ႉတႄႉၼႆၵေႃႈ မၼ်းတေၸႂ်ႉၼွင်ႉၵႂႃႇဢႃႈ ၼႆဢႃႈ။ ပီႈဝူၼ်ႉဝႃႈ ဢႅပ်ႇတေႁူႉလွင်ႈတၢင်းမၼ်းၼႃႇ ဝႃႈမၼ်းႁၵ်ႉၼွင်ႉတႄႉ ဢမ်ႇႁၵ်ႉၼွင်ႉတႄႉ။ မၼ်းတေလီယူႇၼေႃႈ ပေႃးႁဝ်းၸႂ်ႉလွၵ်းလၢႆးဢၼ်ၼႆႉ ပေႃးၼၼ်။ လီၵႃႈၼွင်ႉ ၸၢမ်းတူၺ်း။ ဢေႃႈၶႃႈ ပေႃးၼၼ်ၵေႃႈ ၶႃႈတေၵႂႃႇၸၢမ်းတူၺ်း။ ပေႃးႁဵတ်းၼႆလႄႈ မၼ်းမိူၼ်ၸိူင်ႉၼင်ႇပီႈဝႃႈၼၼ်ႉၵေႃႈ ပွင်ႇဝႃႈမၼ်းႁၵ်ႉၶႃႈတႄႉ တိုၵ်ႉႁၵ်ႉၶႃႈယူႇ။ ၼၼ်ႉၼႃႇၼွင်ႉ ၸၢမ်းတူၺ်းၼႃႇ ဝၼ်းၼၼ်ႉၼႃႇ။ ဢေႃႈ ဢေႃႈ ၸူးၶႃႈ ဝၼ်းၼၼ်ႉၵေႃႈ။ ပီႈၵေႃႈ တေၵႂႃႇႁႃဝဵတ်းပႃၵွၼ်ႇၼၼ်ႉၵေႃႈ။ ဢေႃႈၶႃႈ။ ဢေႃႈ သူႁွင်ႉႁဝ်းမႃးထူပ်း မီးလွင်ႈသင်လႃႇ။ ၵေႃႈ ႁဝ်းမီးလွင်ႈၶႂ်ႈလၢတ်ႈဢိတ်းၼိုင်ႈ တႄႉၵေႃႈ ႁဝ်းဢမ်ႇပေႃးၶႂ်ႈလၢတ်ႈ ဢမ်ႇပေႃးၶႂ်ႈလၢတ်ႈ။ လၢတ်ႈမႃးလႄႈ လွင်ႈသင်လႃႇ။ ဢႃးလူဝ်း ၵေႃႈႁဝ်းဢၼ်ပီႈၵေႃႈ သူတင်းႁဝ်းၵေႃႈ ထူပ်းၵၼ်မႃး ပေႃးမီး 2 ပီပၢႆယဝ်ႉ မီးလွင်ႈသင်ၵေႃႈ လၢတ်ႈမႃးပႄႉလႄႈၼႃႇ။ ၵေႃႈလႆႈယူႇ မိူဝ်ႈလဵဝ်ၼႆႉ ႁဝ်းၸပ်းတွင်ႉဝႆႉယဝ်ႉဝႃႈ သူတေဝႃႈၸိူင်ႉႁိုဝ်လႃႇ။ ႁႃး သင်ၵေႃႈ ဢမ်ႇၸႂ်ႈလႆႈယူႇ သူၸပ်းတွင်ႉၼႆႁႃႉ။ ၸႂ်ႈယဝ်ႉဝႃႈ။ ပေႃးၸိူင်ႉၼႆၵေႃႈ ၵႂႃႇဢဝ်ဢွၵ်ႇသေလႄႈ။ ပဵၼ်သင်လႃႇ သူဢမ်ႇလႆႈႁဝ်းတႄႉႁႃႉ သူၸႂ်ႉႁဝ်းၵႂႃႇႁႃဢွၵ်ႇၸိူင်ႉၼႆ။ ဢၼ်ၼႆႉ ဢမ်ႇၵပ်းၵၢႆႇတၢင်းႁၵ်ႉဢမ်ႇႁၵ်ႉၼႃႇၼေႃႈ။ ႁမ်ႉၶႂ်ႈပွင်ႇဝႃႈၸိူင်ႉႁိုဝ်လႃႇ သူၸႂ်ႉႁဝ်းၵႂႃႇဢွၵ်ႇၸိူင်ႉၼႆ။ တွၼ်ႈတႃႇႁဝ်းသွင်ၵေႃႉ တေလႆႈ တေၸပ်းပၼ်မႂ်ႇၸွမ်းၵၼ်ၼၼ်ႉၼႃႇ။ ႁဝ်းဢမ်ႇပွင်ႇၸႂ် ၸိုင်သူဝႃႈ ႁဝ်းတေလႆႈမႃးတႄႇတင်ႈၸၢတ်ႈပၢၼ်မႂ်ႇၸွမ်းၵၼ်။ ယဝ်ႉမိူဝ်ႈလဵဝ်ႁဝ်းၵေႃႈ ၸပ်းတွင်ႉဝႆႉယဝ်ႉ ယဝ်ႉသူသမ်ႉတေၸႂ်ႉႁဝ်းၵႂႃႇဢွၵ်ႇႁဵတ်းသင်လႃႇ။ ၵေႃႈပီႈတင်းၼွင်ႉထူပ်းၵၼ်မႃး ၶဝ်ႈတင်း 2 ပီပၢႆၼႆႉ ပီႈတမ်းယၢမ်ႈယိပ်းမိုဝ်းၼွင်ႉလႄႈၼႃႇ ႁိုဝ်လႄႈတွင်ႉၸွမ်းပီႈလႃႇၼွင်ႉ။ ႁိုဝ်သမ်ႉမႃးတွင်ႉလႃႇ ပေႃးသူဢမ်ႇၵႂႃႇဢွၵ်ႇပႅတ်ႈလုၵ်ႈၵေႃႉၼၼ်ႉၵေႃႈ ႁဝ်းတေႁိုဝ် တေၸပ်းပၼ်မႂ်ႇႁူမ်ႈၵၼ်လႃႇ။ သူ မိူဝ်ႈၵႆႈႁဝ်းယွၼ်ႉသူလဵၼ်ႈၵႄႈၼႃႇ ႁဝ်းဢမ်ႇလႆႈၸပ်းတွင်ႉ ႁဝ်းဢမ်ႇလႆႈၸပ်းတွင်ႉတႄႉ။ ႁဝ်းၶႂ်ႈႁူႉဝႃႈ ၸွင်ႇသူႁၵ်ႉႁဝ်းတႄႉလႄႈ ႁဝ်းၸၢမ်းၸႂ်သူၵႄႈ သူတမ်းၸႂ်လမ် ႁဝ်းဢမ်ႇၸႂ်ႈႁႃႉ။ ဢဝ် ႁဝ်းတေႁိုဝ်ယုမ်ႇသူလႆႈလႃႇ ၵမ်းမႃးတွင်ႉ ၵမ်းမႃးဢမ်ႇတွင်ႉ။ ၵေႃႈႁဝ်းဢမ်ႇလႆႈတွင်ႉတႄႉလူးသူ တီႈႁဝ်းမႃးလၢတ်ႈသူၸိူင်ႉၼၼ်ၵေႃႈ ႁဝ်းၶႂ်ႈၸၢမ်းၸႂ်သူဝႃႈ ၸွင်ႇသူႁၵ်ႉႁဝ်းတႄႉၵၼ်ၼၼ်ႉၼိုင်ႈၵူၺ်း။ ဢဝ် ႁဝ်းဢမ်ႇလႆႈႁဵတ်းယုမ်ႇသူလႄႈလႃႈ။ ပေႃးၸိူင်ႉၼၼ်ၵေႃႈ ႁဝ်းသွင်ၵေႃႉၶၢတ်ႇၵၼ်လႃႈ။ ယွၼ်ႉသင်လႄႈ ၵၼ်ၼၼ်ႉၼိုင်ႈၵူၺ်းၵေႃႈ သမ်ႉလႆႈၶၢတ်ႇၵၼ်လႃႈ။ ပီႈယုမ်ႇၸႂ်သူဢမ်ႇလႆႈၼၼ်ႉၼႃႇ။ ယွၼ်ႉပိူဝ်ႈဝႃႈ သူဢဝ်လွင်ႈၼႆႉမႃးယွၵ်ႇလဵၼ်ႈႁဝ်း ႁဝ်းၶၢတ်ႇၵၼ်လႃႈ။ ႁၼ်လွင်ႈႁၼ်တၢင်း ဢဝ်ၸိူင်ႉၼႆမႃးၸႂ်ႉၵၼ် မႃးၸၢမ်းၸႂ်ၼႆႉ ပဵၼ်ႁိုဝ်လႃႇ။ ၵေႃႈမႆႈႁႃႉ ပေႃးၶၢတ်ႇၵၼ်ႁိုဝ် ၵေႃႈဝၢင်းမၼ်းၶိုၼ်းၵွၼ်ႇ။ ဢႅၵ်ႉသျိၼ်ႇ။ လႄႈဢႃႈ။ ပီႈဝႃႈ ၸွင်ႇၼွင်ႉဢီးလႄႈ။ ဢူဝ်ႈ ၼၼ်ႉၼႆႉ။ ဢူဝ်ႇၶေႇ။ ၼႆႉ မၼ်းတႅမ်ႈၵေႃႈ ၶႂ်ႈၶူၺ်။ ၼူၺ်ႇ။ ဢူဝ်ႇၶေႇ ယႃႇၵိုတ်း ယႃႇၵိုတ်း ဢူဝ်ႇၶေႇ။ ၵေႃႈလႆႈယူႇ မိူဝ်ႈလဵဝ်ႁဝ်းၸပ်းတွင်ႉဝႆႉယဝ်ႉ။ ၼႆၶႃႈ။ ဢၼ်ၼႆႉၵေႃႈပဵၼ် ထၢႆႇတၢင်းလင်ၼႆၶႃႈၼေႃႈ။ ၵေႃႈမႃးထၢႆႇၵၼ်ၸိူင်ႉ ၸိုဝ်ႈၸိူင်ႉဝႃႈႁိုဝ်ၶႃႈ။ ၸိုဝ်ႈၸိူင်ႉဝႃႈ ၸၢမ်းၸႂ်ၵေႃႉႁၵ်ႉၼႆၶႃႈ။ ၸၢမ်းၸႂ်ၵေႃႉႁၵ်ႉ။ ဢၼ်ၼႆႉၵေႃႈပဵၼ်ၸၢႆးၸိူင်းႁဝ်းၼႆၶႃႈၼေႃႈ။ ၸိုဝ်ႈႁွင်ႉ ၸိုဝ်ႈဝႃႈၶႃႈၼႃႇ။ ၸၢႆးမၼ်းၶႃႈၼေႃႈ။ ၸိုဝ်ႈဝႃႈၶႃႈ။ ၸၢႆးၼုမ်ႇသႅင်ၶႃႈ။ ၸၢႆးၼုမ်ႇသႅင် ၽၢၵ်ႇတိတ်းတၢမ်းဝႆႉပၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၸိူင်းပီႈၼွင်ႉတႆး မႃးထၢႆႇၵၼ်ၼႆၶႃႈၼေႃႈ။ ထႅင်ႈဢိတ်းၼိုင်ႈမႃး မႅၼ်ႈၼေႃႈၶႃႈ။ ၽၢၵ်ႇတိတ်းတၢမ်းဝႆႉပၼ်ၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ။ မႃးဢေႃႈ။ လိူမ်ႈ။ ၵေႃႈလႆႈယူႇ မိူဝ်ႈလဵဝ်ၼႆႉ ႁဝ်းၸပ်းတွင်ႉဝႆႉယဝ်ႉဝႃႈ သူတေဝႃႈၸိူင်ႉႁိုဝ်လႃႇ။ ဢီႈသင်ၵေႃႈ မိူဝ်ႈဝၼ်းသူၵူၺ်းၵေႃႈ ပီႈဢမ်ႇယၢမ်ႈယိၼ်း။ ၵမ်းၼႆႉ ယၢမ်ႈယိၼ်းၼႆႉ ၼၼ်ႉၼႃႇ ၵေႃႈပႅၵ်ႇယဝ်ႉဢူႈ။ ၼႆႉၵေႃႈ ၼႆႉဝႃႈယူႇႁႃႉ။ ငၢႆႈငၢႆႈၶႃႈၼေႃႈ ပီႈၼွင်ႉၶႃႈ။ ပွတ်းပႆလႄႈ ပီႈပေႃးပီႈဝႃႈၼၼ်ၼႆၵေႃႈဝႃႈ ဢေႃႈ ဢီႈသင်ၵေႃႈ သူၸိူင်ႉႁိုဝ်တွင်ႉလႃႇ ၼႆၼၼ်ႉၼႃႇ။ ဢေႃႈႁႃႉ။ ဝႃႈၸိူင်ႉၼႆ ဝႃႈၸိူင်ႉၼႆၵူၺ်းၵႂႃႇ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ။ ပႆႇယဝ်ႉၵေႃႈ ၼွင်ႉၵေႃႈတေၶိုၼ်းလၢတ်ႈပီႈဝႃႈ ၵေႃႈႁဝ်းတွင်ႉယဝ်ႉ သူႁဝ်းတေႁဵတ်းၸိူင်ႉႁိုဝ်ၼႆ။ ပေႃးၼၼ်ၵေႃႈ သူၵႂႃႇလုၵ်ႈဢွၵ်ႇၼႆၼႃႇ။ ဢေႃႈ ႁႃႉၼေႃႈ။ ၼႆၶႃႈ။ ပေႃးတူၺ်းၼႂ်းၸိူင်းတႄႉ ႁၼ်ဝႃႈမၼ်းပေႃးယၢဝ်းၼႆၶႃႈၼေႃႈ၊ ပွတ်းပွတ်းၵူၺ်းၼႆၶႃႈၼေႃႈ။ တႄႇဝႃႈ ပေႃးမႃးထၢႆႇၵၼ်တႄႉ မၼ်းတေယၢဝ်းၵႂႃႇထႅင်ႈ။ ဢဝ်မိူင်းၶမ်ႈ မိူင်းၶမ်ႈၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈတေၶမ်ႈၶႃႈ။ လိူမ်ႈၶႃႈ လိူမ်ႈၶႃႈ။ ဢေႃႈၶႃႈ လိူမ်ႈ။ ၵေႃႈလႆႈယူႇ မိူဝ်ႈလဵဝ်ၼႆႉ ႁဝ်းၸပ်းတွင်ႉဝႆႉယဝ်ႉ သူတေဝႃႈၸိူင်ႉႁိုဝ်။ ႁႃး ဢီးသုင်ႇ ဢီးသုင်ႇ ၵေႃႈ လိူမ်ႈ။ ၵေႃႈလႆႈယူႇ မိူဝ်ႈလဵဝ်ၼႆႉ ႁဝ်းၸပ်းတွင်ႉဝႆႉယဝ်ႉဝႃႈ ႁႃး သူတေဝႃႈၸိူင်ႉႁိုဝ်လႃႇ။ လိူမ်ႈ။ ၵေႃႈလႆႈယူႇ မိူဝ်ႈလဵဝ်ၼႆႉ ႁဝ်းၸပ်းတွင်ႉဝႆႉယဝ်ႉဝႃႈ သူတေဝႃႈၸိူင်ႉႁိုဝ်လႃႇ။ ႁႃး သူႁဵတ်းၸိူင်ႉႁိုဝ်လႄႈတွင်ႉ။ မၼ်းလႆႈဢႃႈ မၼ်းမီး ႁဝ်းတႄႉတႄႉၼၼ်ႉၼႃႇၼႆၼေႃႈ။ လိူမ်ႈ။ မႃးၵေႃႈ မႃးယူႇၵေႃႈ ဢူဝ်း လၢတ်ႈလႄႈ လၢတ်ႈလႄႈ။